လႆႈယဵပ်ႇၵေႃႈ လႆႈယဵပ်ႇၼႆဝႃႇ။ လူင်းမႃးၵေႃႈမႃး လူင်းမႃးတူၺ်းၸႂ်လူင်။ ၼႆႉ ၸၢႆးဝိလၢႆးၶဝ် ထုၵ်ႇဝႃႈ လူင်းၶီႇ 300 ၵေႃႈလႆႈ ႁႂ်ႈၵွင်ႈ မူၵ်ႉယၢင်းၼႃႇ။ ၸၢႆးပၼ်ႇတိ တူပ်းသႅင်ၼႃႇ ၸၢႆးပၼ်ႇတိ။ လူင်းဢွၼ်ႇတေတႂ်ႈၶိုၼ်း သလႃႇလၢတ်ႈ လူင်းဢွၼ်ႇတၢင်းၼွင်ႉၼွင်ႉၼႆႉၼႃႇၶႃႈ။ ၸၢႆးထုၵ်ႇ ၸၢႆးမူႇလီႇ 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 ၸၢႆးၽွမ်ႉႁူမ်ႈ ၸၢႆးၽွမ်ႉႁူမ်ႈၼႆႉၼေႃႈ။ ၸၢႆးမူႇလီႇ ဢဝ်ၼႃႈဝီၶိုၼ်ႈ ဝူၼ်ႉၶွၼ်ႈႁူဝ် ယဝ်ႉၵေႃႈ တေႁဵတ်းၼၼ်ႉ လၢႆးလူင်းၼၼ်ႉ တေႁဵတ်းၼၼ်ႉ ယႃႇပေလူင်းၼၼ်ႉ ၼႆႉ ပိတ်ႉႁူဝ်ၶႃႈၼႆႉ။ ႁဵတ်းၼႆ ၼႆႉ ယႃႇႁဵတ်းဝႆႉ ယႃႇႁဵတ်းဝႆႉ ပဵၼ်ၶိင်းၼႂ်းသၢၼ်။ ၸၢႆးသႅင်မိူင်း တဵမ်တူဝ်ဝႆႉၵွၼ်ႇ ၸၢႆးသႅင်မိူင်း တဵမ်တူဝ်ဝႆႉ။ ဢၼ်မႂ်းၶုၼ်ယေႃႉ ၶုၼ်ယေႃႉၼႆႉ မၼ်းၵေႃႈ ႁေး ႁူဝ်ဝႃႇၶဝ်ၼႆႉ မၼ်းၶႂ်ႈႁူႉလႆႈဝႃႈ။ ၸႂ်ႈ တီႈဢွၵ်ႇႁႅင်းဢႃႈ မၼ်းၵေႃႈ ၼိူဝ်ႁူဝ်ဝႃႇၶဝ်ၼႆႉ တီႈဢွၵ်ႇၵမ်လင်းၵၢႆးမႂ်းၼႆႉ ႁဵတ်းလႆႈလီ ႁဵတ်းလႆႈ။ ပေႃးမႃးၵိၼ်ၼမ်ႉၵေႃႈ ၵဝ်လႆႈလူင်းထၢမ် လူင်းမႃးလႆႈ ၵေႃႈ ၶွၼ်ႈၶွၼ်ႈသၼ်ႇသၼ်ႇၼႆႉ လူင်းႁဵဝ်ႈမႃးၼႆ ဝၢၼ်ဝႃႈ ၵဝ်ပႆႇႁၢၼ်ႉၸႂ် ၵွတ်ႇဢႃႈ ၵဝ်ၼႆႉ ၵဝ်ၼႆႉၵွတ်ႇႁဵတ်းၼႆ။ မၼ်းပဵၼ်လိင်းတၢႆၵိူတ်ႇလူး ၸႂ်ႈၼေႃႈ။ သၼ်ႇ မၢင်ထႅင်ႈ ၸၢႆးၶိူဝ်းႁူဝ်ၶုၼ်မႅၼ်း ၶုၼ်မႅၼ်းလူင်းၶိုၼ်းၼၼ်ႉၼေႃႈ။ လႄႈ လႄႈ ယဵပ်ႇၶႃၵေႃႈလႄႈ ယဵပ်ႇၶိုၼ်း။ ၵမ်ႈၽွင်ႈဝႃႈ ယဵပ်ႇၶိုၼ်း ပဵၼ်ဢၼ်ၶႃႈ ယဵပ်ႇၵၼ်တိၵ်းတိၵ်း ၸွၵ်းၶိုၼ်း သလူတ်ႇၶိုၼ်း ၶုၼ်ငေႃးလူင်း သလူတ်ႇပိုၵ်ႉ လူင်းၼႆႉ ဝႆးၶိုၼ်းၼေႃႈ။ ၵမ်းၼႆႉ ဢဝ်မိုဝ်းထူထူထႃထႃ။ မၢင်ပွၵ်ႈမႃး ၶႂ်ႈမီးၶႅၼ်ယၢင်ၼႃႇ မႃးၼႆဝႃႈ ၶဝ်ဝႃႈၵၼ် ပီၼႆႉမႃးလႆႈ ပေႃးတေမႃးၶိုၼ်ႈလၵ်းၼမ်ႉမၼ်းၼႆႉ ၵဝ်လႆႈၶိုၼ်ႈမၢၵ်ႇလၢင်းဢွၼ်တၢင်းဝႃႈၼႆဝႃႈ ၼႆဝႃႈ။ တီႈၼၼ်ႈ ၶိုၼ်ႈတီႈၼၼ်ႈ တီႈၼၼ်ႈ ၶိုၼ်ႈတီႈဢၼ်ၼႆႉ တီႈတႄႉၼၼ်ႉ မိူဝ်ႈလဵဝ်ၼၼ်ႉ ႁႃး ၶိုၼ်ႈတီႈၵၼ်ၼၼ်ႉ ၵေႃႈ ပလႃးၵေႃႈ ၶိုၼ်ႈသုင်ၼႃႇ ၶိုၼ်ႈမႄးတီႈၵၼ်ၼႆ ဢဝ်ဢၼ်ၼႆႉ လႆႈၶိုၼ်ႈၼႃႈၶႃႈၵေႃႈလႆႈ ၶိုၼ်ႈဝႆးဝႆးၵေႃႈ မိူဝ်ႈၵွၼ်ႇၼၼ်ႉ ပႆႇၸုၵ်းသိုဝ်ႈၼႆႉ လႆႈသၢမ်တွၼ်ႈ ၼိုင်ႈပွင် သွင်ပွင် သၢမ်ပွင် သီႇပွင် ႁႃႈပွင် ၶိုၼ်ႈႁႃႈပွင် ပေႃးၵျွၵ်ႉထႅင်ႈႁႃႈၵမ်းၼႆႉ ႁွတ်ႈပၢႆဢၼ်ၼၼ်ႉ။ သၢမ်ပွင်လႆႈၶႃႈ ၼႆဝႃႈ လုၵ်ႈဢွၼ်ႇဝႃႈ။ ပေႃးၵမ်း ပေႃးၶိုၼ်ႈႁွတ်ႈပၢႆမူတ်းလႄႈ ၶႂ်ႈတႅပ်း 10 ၼေႃႈလႄႈ တႅပ်းဢၼ်ၼၼ်ႉၼေႃႈ။ မၼ်းမီးယၢင်ႇၵၼ်ၼၼ်ႉ ပီႈၸၢႆးမူႇလီႇ။ မီးဢၼ်ၼၼ်ႉ မီးၶမ်း 2 ဝၢတ်ႇ။ ဢေႃႈ မီးၶမ်း 2 ဝၢတ်ႇ။ ငိုၼ်း 25,000 ၼၼ်ႉ။ ငိုၼ်း 25,000 ၼႆၶႃႈၼေႃႈ။ ငိုၼ်း 25,000 ၼၼ်ႉ မီးၼိူဝ်ၼၼ်ႉ။ ထုၵ်ႇယဝ်ႉ မတ်ႉဝႆႉၶႃႈ မတ်ႉဝႆႉ။ ထုၵ်ႇၶိုၼ်းယဝ်ႉ။ တူၺ်းၶႃႈၼႃႈ။ ထုၵ်ႇၶိုၼ်းယဝ်ႉ။ မဵဝ်းဝႃႈ ၶိုၼ်ႈၼၼ်ႉ မၼ်းၵိူတ်ႇယုမ်ႉၼႆႉ ပဵၼ်ဢၼ်ပဵၼ်ၼႃႈဝီႇၼႆႉ လႆႈဝႆႉၼႆႉၶႃႈ။ ထုၵ်ႇၶိုၼ်း ထုၵ်ႇၶိုၼ်း ထုၵ်ႇၶိုၼ်း။ ၸုၵ်းၸႂ်ဢသၢၵ်ႈ တဵမ်တူဝ်ဝႆႉ။ ၸုၵ်းၸႂ် ၵမ်းလင်ႁႃး တီႈႁႃး ပဵၼ်မႁႃႇၵေႃႈလႆႈၶႃႈ။ ဢေႃႈ ၵမ်းၼႆႉ ၶိုၼ်းၸုၵ်းၸႂ်ၵျေႃႇၶႃႈ ၸႂ်ၵျေႃႇၶႃႈ ၼႆႉၼႆႉ ၸႂ်ၵျေႃႇ။ လၢႆးၶိုၼ်ႈၼမ်ႉမၼ်းႁၼ်ၼႆႉၼႃႇ။ ၸႂ်ၵျေႃႇၶႃႈ ၼႆႉၵေႃႈ ၸႂ်သေၶႃႈ ၸႂ်သေ ၸႂ်မူၼ်ႈၶႃႈ။ ဢေႃႈ ၸႂ်ၵျေႃႇၶႃႈ ၸႂ်ၵျေႃႇၶႃႈ ၼႆႉၼႆႉ ၸႂ်ၵျေႃႇ ႁၢင်ႈႁႅၼ်းၶႃႈလႄႈ ႁၢင်ႈႁႅၼ်းၶႃႈလႄႈ။ ဢူဝ်ႈ လူင်ပဵင်းမိူဝ်ႈသၵ်း တဝ်ႈလႄႈ သၢမ်ၵေႃႉၶႃႈ မိူဝ်ႈလဵဝ်ၼႆႉ။ ၸႂ်ႈပွင်ႇ မၼ်းမီးတဝ်ႈဢႃႈ ဢဝ်ၶိုၼ်းၼႃႇ။ ဢဝ်လႄႈ ဢဝ်လႄႈ ၵမ်းၼႆႉ ဢဝ်လႄႈ ၸၢႆးၵျေႃႇ ဢဝ်ၵျေႃႇၵျေႃႇလႄႈ ဢဝ်ၵျေႃႇၵျေႃႇလႄႈ ၵမ်းၼႆႉ ၵႆႉၶိုၼ်ႈဝၢၼ်ႈၵႆၼႃႇ ဢဝ်ဢႃႈ။ ပွၵ်ႈလႄႈ ၶိုၼ်ႈဝႆးဝႆး ပွၵ်ႈဝႆးဝႆး ၶိုၼ်ႈထိူင်းထိူင်း ၶိုၼ်ႈဝႆးဝႆး ပွၵ်ႈလွႆးလွႆး။ ဢဝ်တင်းႁူၵ်း ဢဝ်တင်းႁူၵ်းၵေႃႉ။ ပေႃးလူင်းမႃးတႄႉ တွင်းဢဝ်ၼၼ်ႉ ၶဝ်ႈသၢၼ် တွင်းဢဝ်ၼၼ်ႉ။ ဢဝ်လႄႈ ၸၢႆးသီးၶဝ်ၼႆႉ ၵႂႃႇပူၼ်ႉမႃးလႆႈၵိၼ်ၵျေႃႇတႃႇသေႇၶႃႈၼႃႇ။ မႃးၶႃႈၼႆႉ ၼႃႈၶဝ်ၵေႃႈ ဢမ်ႇၶႂ်ႈတွင်းဢၼ်ၼၼ်ႉ ယႃႇပေႁႅၼ်ၵျၢမ်းၼႃႇၼႃႇ။ ႁၢႆယဝ်ႉၵူၺ်း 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 ႁၢႆယဝ်ႉၵူၺ်း။ ထုၵ်ႇယဝ်ႉ ဢဝ်တဝ်ႈမႃးၶႃႈ။ ထုၵ်ႇယဝ်ႉ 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 ထုၵ်ႇၶိုၼ်းယဝ်ႉ ထုၵ်ႇၶိုၼ်းယဝ်ႉ ထုၵ်ႇယဝ်ႉ ထုၵ်ႇၶိုၼ်းယဝ်ႉ။ လႄႈ လႄႈ ၵႂႃႇႁွတ်ႈႁူဝ်ၵၼ်မိူဝ်းသေ ၸၢင်ႈပႆလီပုၼ်ႉဢဝ်ၵူၺ်း။ ဝႆးၼႃႇ ဝႆးၼႃႇ သူတ်ႉသၢတ်ႈ သူတ်ႉသၢတ်ႈ သလႃႉလူတ်ႉထူတ်ႉ ထၢတ်ႈ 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 ထၢတ်ႈထၢဝ်ႉ တူဝ်ႇၼူဝ်ႇၼူဝ်ႇ ဝၢဝ်ႇဝၢဝ်ႇ ႁၼ်ယဝ်ႉ။ တင်းၶုၼ်သိၵျႃး တင်းမၼ်းပိုတ်ႇႁူးပၼ်တႅင်းတူၺ်းၵၼ်ယူႇယဝ်ႉ။ တင်းၶုၼ်သိၵျႃးၼႆႉ တင်းမၼ်းဢၢင်ႈငွၵ်ႈႁူးပၼ်တႅင်းယဝ်ႉ။ လၵ်ႉၵဝ်ႈလုၵ်ႈၼၢင်းၽီပုၼ်ႉယဝ်ႉ။ တေၶိုၼ်းလူင်းမႃးတီႈတၢင်းငဝ်ႈမၼ်းယဝ်ႉ။ ၵုင်ႇယဝ်ႉ ၵုင်ႇယဝ်ႉ ၵုင်ႇငုင်ႇယဝ်ႉ ၵုင်ႇငုင်ႇယဝ်ႉ ၵၢင်ႇငၢင်ႇယဝ်ႉ ၵၢင်ႇငၢင်ႇယဝ်ႉ ၵႅင်ႇငႅင်ႇ ၵႅင်ႇငႅင်ႇ ဝႆႉၵဝ်ၵူၺ်း ဝႆႉၵဝ်ၵူၺ်း ၵဝ်တေတူၺ်းၶိုၼ်းၵၼ်လူင်းလွႆးလွႆး ၵဝ်တူၺ်းၶိုၼ်းလူင်း ၵဝ်ႁဵတ်းတဵဝ်းမႃးႁႃၼုမ်ႇမၢမ်ႇလူင်းလွႆးၼၼ်ႉ လူင်းယဝ်ႉ လူင်းယဝ်ႉ ၵဝ်တေလူင်းဢႃႈ ယဝ်ႉတၢင်းတႂ်ႈ ယဝ်ႉ ယဝ်ႉ လူင်းဢႃႈ ယဝ်ႉၼႆ ႁၢႆလၢႆ ဢမ်ႇႁၼ်ႁူဝ်လမ် ဢမ်ႇႁၼ်ယူႇၼႆႉ ဢမ်ႇႁၼ်ယဝ်ႉ ၵွၼ်ႇလႄႈ မူၼ်ႈလႄႈ။ တူပ်းမိုဝ်းပႅတ်ႈထႅင်ႈၵမ်းၶႃႈ။ ယဝ်ႉ ၸႂ်လီ ထိုင်ၵူႈမိုဝ်းၼႆႉၶႃႈၼေႃႈ။ ၼႆႉၵေႃႈ ပဵၼ် ႁဝ်းၶႃႈၵေႃႈ တိတ်းလႆႈယဝ်ႉၶႃႈ တိတ်းလႆႈယဝ်ႉ။ မတ်ႉဝႆႉယဝ်ႉ ၼႆႉ လၢႆးၶိုၼ်ႈႁဵတ်းၵႅင်ႇၵူႈၵမ်း ႁဝ်းႁဵတ်းဢဝ်ဝႆႉၼႃႈ ၵမ်းၼႆႉ ႁဝ်းႁဵတ်းၵႅင်ႇၵူႈၵမ်း ၶိုၼ်ႈယဝ်ႉ ႁဝ်းၶိုၼ်ႈတွၼ်ႈၼႃႈ တွၼ်ႈၼၼ်ႉ ၵမ်းၼႆႉ မၼ်းပဵၼ်ႁႃႉ။ ဢၼ်ၼၼ်ႉၼႆႉဝႃႈ ၺႃးၶိုၼ်ႈ ၺႃးၶိုၼ်ႈ ၸုၵ်း ၵွင်ယွင်ႈ ၵွင်ယွင်ႈ ၵဝ်လႆႈထူၼ်ႈၼႃႇဝႃႈ။ ပေႃးၶႃႈၶိုၼ်ႈလႆႈၶႃႈ ဝၢႆႇတူၺ်းတၢင်းတႂ်ႈၼႆဝႃႈၼႃႇ။ ပေႃးၶႃႈတူၺ်းတၢင်းတႂ်ႈ ၸႂ်ၶႃႈဢွၼ်ႇၼႃႇၼႆဝႃႈ။ တူၺ်းတၢင်းၼိူဝ်တိၵ်းတိၵ်းၼႆဝႃႈ။ ၼႆႉ တူၺ်းၼႆႉ လၢႆးၶိုၼ်ႈပဵၼ်ၼၼ်ၼေႃႈ။ လႄႈ ထႅင်ႈဢိတ်း ၼိုင်ႈ ၵေႃႈလႆႈလူင်းပထၢၵ်ႈၶိုၼ်ႈမႃးလႄႈဝႃႈ။ ယႃႇဝႆႉမႃးတၢင်းတႂ်ႈလုၵ်ႈ ယႃႇဝႆႉမႃးတၢင်းတႂ်ႈ။ ထွၵ်ႈယဝ်ႉ ယႃႇပေဝႆႉၼေႃႈ ထွၵ်ႈယဝ်ႉ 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 ၶုၼ်ႁႃႉ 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 ၶုၼ်ယင်း ယင်း ၶုၼ်ယင်း ယင်း ၸုမ်းၼႆႉ ၸဝ်ႈသၢဝ် လၵ်းတႅင်ႇသူင်ႇၶဝ်ႈပၢၵ်ႇၵူႇၼႃႇၼႆႉ ၸဝ်ႈ ၶႃႈလႆႈၶႃႈ တေလႆႈယဝ်ႉ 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 ယိုၼ်ႈ ၸူးလူးၼႃႈ ၸူးလူးၼႃႈ ဢဝ်လႆႈ မူတ်းဝေႇလႃးၶႃႈ မူတ်းဝေႇလႃး ၸုမ်းလီၶႃႈ မူတ်းဝေႇလႃး ဢဝ်တႄႉတႄႉ ၸုမ်းယႂ်ႇ မူတ်းဝေႇလႃးယဝ်ႉၶႃႈ။ ၸၢႆးၶမ်းလိၼ်ၶႃႈ ၸၢႆးၶမ်းလိၼ် သူႈၶႃႈ ၸၢႆးၶမ်းလိၼ် ဢဝ်လႆႈၸႂ်ႈမႃး ၸၢႆးၶမ်းလိၼ် ယိပ်းပၢႆဝႆႉလူး ယိပ်းပၢႆၵမ်းမႃးၼႃႇ ၸၢႆးၶမ်းလိၼ်ၵေႃႈလႆႈ ၸၢႆးၶမ်းလိၼ် ၸၢႆးၶမ်းလိၼ် ယႃႇပေဝၢႆႇတူၺ်းတၢင်းတႂ်ႈၶႃႈ ယႃႇပေဝၢႆႇတူၺ်းတၢင်းတႂ်ႈ ၸၢႆးၶမ်းလိၼ် သႂ်ႇလႆႈလႄႈၶႃႈၼႃႇ ၼႆႉၵေႃႈၶႃႈ ၼႆႉၶႃႈ တၢင်းတႂ်ႈၼႆႉ ၶႃႈ ၶမ်းလိၼ်ၶႃႈ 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 တၢင်းၼႂ်းၵေႃႈ လူင်းလႆႈယဝ်ႉ ပဵၼ်လႆႈမိူဝ်ႈလဵဝ်ၵၼ်ယဝ်ႉ ၵွၼ်ႇတၢင်းၼႆႉ မၼ်းၶိုၼ်ႈၵႂႃႇလႆႈယဝ်ႉ ၵႆၼၼ်ႉ ၶိုၼ်ႈယဝ်ႉ ပဵၼ်လႆႈမိူဝ်ႈလဵဝ်ၵၼ်ယဝ်ႉ။ ၸၢႆးသွင်ပေႃႈ ၵျွၵ်ႉၶိုၼ်ႈမႃးလႆႈၼႃႇ။ ၸၢႆးပဵဝ် ၸၢႆးပဵဝ် ၸၢႆးသွင်ပေႃႈၵေႃႈ ၵျွၵ်ႉၶိုၼ်ႈလႆႈ ပေႃးပဵၼ်ၵဝ်ၼႆ ၵဝ်လႆႈ ဢဝ်လႄႈ သီႇ သၢမ် သွင် ၼိုင်ႈ လႆႈၼႃႇ ၼႆႉႁႅင်းၼႃႇႁႃႉ။ ယႃႇသေ ပူပ်ႉမိုဝ်းယႂ်ႇယႂ်ႇၼမ်ၼမ်ၶႃႈ။ သူးထီႉသွင် ႁႅင်းၼႃႇၶႃႈ ၼႆႉၶဝ်ၵိၼ်ၶဝ်ႈတမ်ငႃးမႃးၼမ်ၼႃႇၶႃႈလုၵ်ႈ။ ၵမ်းၶႃႈ ၵမ်းၶႃႈ ပဵၼ်ၸၢင်ႉၸိူၵ်ႈ ၼႆႉၶႃႈ ႁႅင်းၼႃႇၶႃႈၼႆႉ ၵိၼ်ယႃႈၵၼ်ၸၢင်ႈဝၼ်းလဵဝ်ႁႃႉ။ ယႃႇသေ ပူပ်ႉမိုဝ်းၶႃႈ သူးထီႉသွင် သူးၼုမ်ႇသႅင် ၸၢႆးၼုမ်ႇသႅင်ၼႆႉၵေႃႈ ပဵၼ်လုၵ်ႈဢွၼ်ႇတီႈမီးတၢင်း ၶတ်းၸႂ်ၼႂ်းၵၢၼ်ႁဵတ်းၵၢၼ်ၵီႇလႃႇၶႃႈ။ ယွၼ်းၸိူင်ႉပူပ်ႉမိုဝ်းၶႃႈ တင်ႈတႄႇယႂ်ႇၼမ်ၼမ်ၶႃႈ။ သူးထီႉသွင်သမ်ႉပဵၼ် ၸုမ်းလုၵ်ႈဢွၼ်ႇပဵင်းလူင်ၼႆၶႃႈ။ ၸုမ်းလုၵ်ႈဢွၼ်ႇပဵင်းလူင်ၼႆၶႃႈ။ ဝၢၼ်ႈသၼ်တီႈသုတ်းၶႃႈ။ ပီႈၼွင်ႉဝၢၼ်ႈသၼ်တီႈသုတ်းၶႃႈ။ တၢင်းလႅၼ်ပၢႆးမႄးၶႃႈ တႆႇသေလူးၼႆႉ ၵေႃႈၼၼ်ႉ မၼ်းပဵၼ်ၽႃႈႁူမ်ႇမႆႉၵႂၢႆးၼႆႉၶႃႈ။ ယွၼ်းသဵင်ပူပ်ႉမိုဝ်းၶႃႈ။ ထီႉသွင်သမ်ႉ ပဵၼ်ၸၢႆး ၸုမ်းၸၢႆးၸိုၼ်ႈလီၶဝ် ၸုမ်းၵျေႃႇၶႃႈ။ ၸၢႆးၼႆႉၶဝ်ၶႃႈၼေႃႈ။ ယဝ်ႉၵေႃႈ သိုပ်ႇတေႃႇၵႂႃႇ တေပဵၼ် လႅၼ်ႈၼႂ်းထူင်ၵႃႇသွပ်ႇမိူၼ်ၵၼ် ပိူဝ်ႈၵႃႈပဵၼ်ၸုမ်းၼၢင်းယိင်းလူင် ၵမ်ႈၽွင်ႈ ပေႃးလူပ်ႉပေႃးၵႃးၼေႃႈ ၵေႃႈမီး ၵမ်ႈၽွင်ႈၵျွၵ်းၵႂႃႇၵေႃႈမီး ၵမ်ႈၽွင်ႈ ၼႆႉ ပဵၼ် ၼၢင်းၶိင်းဢွင်ႇ ဝတ်ႉတူၼ်ႈၵျေႃႇၶႃႈၼေႃႈ။ ၼႆႉၵေႃႈ ၼၼ်ႉ ၵေႃႈ မိုဝ်းယႂ်ႇယႂ်ႇၼမ်ၼမ်ၶႃႈ။ သူးထီႉသၢမ်ၶႃႈ ၶႃႈ ပီၼႆႉၼႆႉ ပဵၼ်ၸုမ်းၸၢႆးၶုၼ် ဝၢၼ်ႈပၢၼ်ႇၵႃႉၶႃႈၼေႃႈ ၸုမ်းၶဝ်ၼမ်ႉမၼ်းၶႃႈၼေႃႈ။ ဢၼ်ၼႆႉ ၸိူဝ်း